မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးၶဝ်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈႁဝ်း ယီႈၾၢင်ၶမ်း တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇငိၼ်း ၶၢဝ်ႇၼႂ်းမိူင်းၼွၵ်ႈမိူင်း တႃႇသီႇႁူဝ်ၶေႃႈၶႃႈဢေႃႈ။ ၽူႈလၢႆးငၢၼ်းၶၢဝ်ႇႁူဝ်ယွႆႈႁဝ်းၶႃႈ ပဵၼ်ယိင်းၵွၼ်ႇၶိူဝ်းၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇမၢႆၼိုင်ႈၶႃႈ။ ၵူၼ်းမိူင်းၸီးလႄႈ သိုၵ်းၶၢင် သၢၼ်ၶတ်းလွင်ႈ သိုၵ်းၵူဝ်းၵၢင်ႉ ၶုတ်းၶမ်းလႄႈ ၺႃးယိုဝ်းတၢႆႁူၵ်းၵေႃႉ မၢတ်ႇၸဵပ်းႁူၵ်းၵေႃႉ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ ၵူၼ်းမိူင်းၸီးလႄႈ သိုၵ်းၶၢင် KIA ၶဝ်ၵႂႃႇသၢၼ်ၶတ်းလွင်ႈ သိုၵ်းၵူဝ်းၵၢင်ႉ MNDAA ၶုတ်းၶမ်း တီႈၼႂ်းဝၢၼ်ႈပဵင်းၶၢၼ် ဢိူင်ႇမိူင်းၸီး ၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇသေ ၺႃးသိုၵ်းၵူဝ်းၵၢင်ႉ MNDAA ၶဝ်ယိုဝ်းတၢႆႁူၵ်းၵေႃႉ။ ၼႂ်းၼၼ်ႉ ပႃးၵူၼ်းမိူင်းသီႇၵေႃႉ ၵူၼ်းသိုၵ်းၶၢင် KIA သွင်ၵေႃႉသေ ဢၼ်မၢတ်ႇၸဵပ်းၵေႃႈ မီးဢမ်ႇယွမ်းႁူၵ်းၵေႃႉ ၵမ်ႈၽွင်ႈ မၢတ်ႇၸဵပ်းႁၢဝ်ႈႁႅင်းဝႆႉၼႆယဝ်ႉ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 3 ပီ 2025 ယၢမ်းဝၢႆးဝၼ်း မွၵ်ႈ 2 မူင်း ၵူၼ်းမိူင်းပိုၼ်ႉတီႈလႄႈ သိုၵ်းၶၢင် KIA ၶဝ်ႁူမ်ႈၵၼ်သေ ၵႂႃႇသၢၼ်ၶတ်း တီႈဢၼ်သိုၵ်းၵူဝ်းၵၢင်ႉ MNDAA ၶုတ်းၶမ်း ၼႂ်းဝၢၼ်ႈပဵင်းၶၢၼ်ၼၼ်ႉဝႃႈ ယႃႇသိုပ်ႇၶုတ်းၶမ်းထႅင်ႈဝႃႈၼႆ။ ထိုင်မႃးယၢမ်းႁူဝ်ၶမ်ႈ ၼႂ်းဝၼ်းထီႉ 5 လိူၼ်ထူၼ်ႈ 3 ပီ 2025 ၼႆႉၵူၺ်း ၵူၼ်းဝၢၼ်ႈၶဝ် လႆႈဢဝ်တူဝ်တၢႆ ၵူၼ်းဢၼ်ထုၵ်ႇသိုၵ်းၵူဝ်းၵၢင်ႉ MNDAA ၶဝ်ယိုဝ်းတၢႆၼၼ်ႉ မႃးဝႆႉတီႈၼႃႈလုမ်းသိုၵ်းၵူဝ်းၵၢင်ႉ MNDAA ဢၼ်ပၵ်းဝႆႉၼႂ်းဝၢၼ်ႈသေ ၼႄၵၢင်ၸႂ်ဝႆႉယူႇၼႆယဝ်ႉ။ ပေႃးႁေႃႈလူတ်ႉၶိူင်ႈ လုၵ်ႉတီႈမိူင်းၸီး ၵႂႃႇတီႈသိုၵ်းၵူဝ်းၵၢင်ႉ MNDAA ၶဝ်ၶုတ်းၶမ်းၼႆ တၢင်းႁိုင်တေမီး 45 မိၼိတ်ႉၵူၺ်း။ ၵူၼ်းဝၢၼ်ႈပဵင်းၶၢၼ်ၶဝ်ၵေႃႈ ယၢမ်ႈတၢင်ႇလိၵ်ႈတၢင်ႇလၢႆး သၢၼ်ၶတ်းႁႄႉႁၢမ်ႈမႃး လၢႆပွၵ်ႈလၢႆၵမ်းယဝ်ႉ ဝႃႈယႃႇမႃးၶုတ်းၶမ်း ၼႂ်းတိုၵ်းႁႆႈလွၵ်းၼႃး ဢၼ်ၵူၼ်းဝၢၼ်ႈၶဝ်ႁဵတ်းႁႃၵိၼ်ၼႂ်းမၼ်းၼႆယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ မိူဝ်ႈလဵဝ်ၼႆႉ ႁဝ်းၶႃႈမႃးၼႄၵၢင်ၸႂ်ဝႃႈ ဢမ်ႇလူဝ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၼႆဢေႃႈ။ သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ မႃးၶုတ်းၶမ်းၼိူဝ်လိၼ် ဢၼ်ႁဝ်းၶႃႈၽုၵ်ႇၵိၼ်ၽုၵ်ႇယမ်ႉလဵင်ႉတွင်ႉႁဝ်း။ ႁဝ်းၵႂႃႇသၢၼ်ၶတ်းလွင်ႈၶုတ်းၶမ်း သမ်ႉဢဝ်ၵွင်ႈယိုဝ်းၵၼ်တၢႆၼႆ လွင်ႈၸိူင်ႉၼႆ ႁဝ်းတိုၼ်းဢမ်ႇလူဝ်ႇ။ ထိုင်တီႈပဵၼ်မႃးပၼ်ႁႃလွင်ႈၸိူဝ်းၼႆႉၼႆ ၶႂ်ႈႁူႉဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ၵႅတ်ႇၶႄၵူၼ်းမိူင်းႁႃႉ ဢမ်ႇၼၼ် လွၵ်ႇငိုတ်ႈၵူၼ်းမိူင်းယူႇႁႃႉၼႆ ၼင်ႇႁိုဝ်တေလႆႈႁူႉၶေႃႈတွပ်ႇ ႁဝ်းၶႃႈၵူၼ်းမိူင်း တေႁဵတ်းသၢင်ႈၵႂႃႇၼႆယဝ်ႉ။ ၼႂ်းၸႄႈဝဵင်းၵူတ်ႉၶၢႆၼႆႉ ပေႃးပဵၼ်ၼႂ်းဝဵင်းတပ်ႉသိုၵ်းလွႆ TNLA ၶဝ်ၵုမ်းထိင်းဝႆႉ ယဝ်ႉၵေႃႈ တႃႈမိူင်းငႅၼ်းလႄႈ ထုင်ႉမိူင်းၸီးသမ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းထိင်းဝႆႉ၊ ၼမ်ႉၽၵ်းၵႃသမ်ႉ တပ်ႉသိုၵ်းၶၢင် KIA ၶဝ်ၵုမ်းထိင်းဝႆႉၼႆယဝ်ႉ။ ပူၼ်ႉမႃးမိူဝ်ႈလိူၼ်ထူၼ်ႈ 12 ပီ 2024 ၼၼ်ႉ တပ်ႉသိုၵ်းၶၢင် KIA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ယၢမ်ႈၽိတ်းမေႃးမၢင်ႁူဝ်ၵၼ် ၼိူဝ်သဵၼ်ႈတၢင်းလူင်ထုင်ႉမိူင်းၸီးၼၼ်ႉ။ ထိုင်မႃးလိူၼ်ထူၼ်ႈ 1 ပီ 2025 ၼႆႉၵေႃႈ ၵူၼ်းသိုၵ်းပႃႈတႂ်ႈတပ်ႉသိုၵ်းၶၢင် KIA လႄႈ တပ်ႉသိုၵ်းလွႆ TNLA ၶဝ် ၽိတ်းမေႃးၵၼ်တီႈၼမ်ႉၽၵ်းၵႃသေ ၼႂ်းမိူင်းတႆးပွတ်းႁွင်ႇၼႆႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းၼမ်။ ၵူၼ်းမိူင်းၶဝ်မႆႈၸႂ်ၵူဝ်ဝႃႈ ၵဵဝ်ႇၵပ်းၼႃႈလိၼ်ဢုပ်ႉပိူင်ႇသေယဝ်ႉ ၵူဝ်ပဵၼ်ပတိၶၢတ်ႈတေႃႇၵၼ် ၵူဝ်မီးလွင်ႈၶဵင်ႈၶႅင်တေႃႇၵၼ် ဢမ်ႇယဝ်ႉဢမ်ႇဝၢႆးၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇ Northern Shan ၶႃႈဢေႃႈ။ သိုပ်ႇသေၼႆႉ ႁဝ်းမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇမၢႆသွင်ၶႃႈ။ ႁိူဝ်းမိၼ်တိုၵ်းၵူဝ်းရီးယႃး ၸၢၼ်းၺႃးပွႆႇမၢၵ်ႇ တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်း 15 ၵေႃႉၼႆၶႃႈဢေႃႈ။ ၼႂ်းသိုဝ်ႇၶၢဝ်ႇဢေႇၸႅၼ်ႇသီႇ တၢင်ႇဝႆႉဝႃႈ တီႈမိူင်းၵူဝ်းရီးယႃးၸၢၼ်း ႁိူဝ်းမိၼ်တိုၵ်းၽိုၵ်းၵၢၼ်သွင်လမ်း ပွႆႇမၢၵ်ႇတူၵ်းၽိတ်းတီႈမၼ်းလႄႈ ၵႂႃႇတူၵ်းသႂ်ႇဢွင်ႈတီႈၵူၼ်းမိူင်းၶဝ်ယူႇသဝ်းသေ တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်း 15 ၵေႃႉ။ ၼႂ်းၼၼ်ႉ ပႃးၵူၼ်းမိူင်းမျၢၼ်ႇမႃႇၼိုင်ႈၵေႃႉ ၵူၼ်းထႆးၼိုင်ႈၵေႃႉၼႆယဝ်ႉ။ ဢွင်ႈတီႈၽိုၵ်းၵၢၼ်သိုၵ်း ဢၼ်ၸပ်းတီႈလႅၼ်လိၼ်မိူင်းၵူဝ်းရီးယႃးႁွင်ႇၼၼ်ႉ ႁိူဝ်းမိၼ် ဢႄးၾေႃး AF-16 လႆႈပွႆႇမၢၵ်ႇတူၵ်းၽိတ်းတီႈမၼ်းပႅတ်ႇလုၵ်ႈ။ မၢၵ်ႇၵႂႃႇတူၵ်းသႂ်ႇၼႂ်းဝၢၼ်ႈၵူၼ်းယူႇသဝ်း ၵူၼ်းမိူင်းၵမ်ႈၽွင်ႈလႆႈမၢတ်ႇၸဵပ်း။ ၼႂ်းၶဝ်ပွႆႇမၢၵ်ႇတူၵ်းပႅတ်ႇလုၵ်ႈၼၼ်ႉ တႅၵ်ႇၽွင်ႉၼိုင်ႈလုၵ်ႈၵူၺ်း၊ ထႅင်ႈၸဵတ်းလုၵ်ႈ သုမ်းၽဵဝ်ႈသိမ်းမၢၵ်ႇတႅၵ်ႇမႃးၽဵဝ်ႈ ၵႂႃႇလႆႈလွတ်ႈၽေးလီငၢမ်းၼႆယဝ်ႉ။ သိုဝ်ႇၶၢဝ်ႇ AP ဢိင်ဢဝ်တီႈႁွင်ႈၵၢၼ်ၾၢႆႇတုမ်ႉတွပ်ႇၽေးသၽႃႇဝ ပူဝ်ႇၶျီႇဢုၼ်ႇဝႃႈ မၢၵ်ႇတိူဝ်ႉၺႃးၵူၼ်းမိူင်းသီႇၵေႃႉ တင်းၵူၼ်းသိုၵ်းသွင်ၵေႃႉၼၼ်ႉ ယၢမ်းလဵဝ် လႆႈဢဝ်ၵႂႃႇယူတ်းယႃဝႆႉတီႈႁူင်းယႃသေ ၵူၼ်းမိူင်းထႅင်ႈသီႇၵေႃႉသမ်ႉ မၢတ်ႇၸဵပ်းႁၢဝ်ႈႁႅင်းဝႆႉၼႆယဝ်ႉ။ ၼႂ်းသိုဝ်ႇၶၢဝ်ႇ ယုၼ်ႇႁၢၼ်ႉ ၵူဝ်းရီးယႃးၸၢၼ်းၶဝ် ဢိင်ဢဝ်တီႈတပ်ႉသိုၵ်းလႄႈ ၽူႈမီးၸၼ်ႉၼႂ်းၾၢႆႇၶႄၾႆးသေ တႅမ်ႈဝႆႉဝႃႈ တီႈဢၼ်ပဵၼ်ၽေးၵိုင်ႉၵၢင်ႉၼႆႉ မီးၵူၼ်းမၢတ်ႇၸဵပ်း 15 ၵေႃႉ ပႃးၵူၼ်းၼွၵ်ႈမိူင်းသွင်ၵေႃႉသေ ၵျွင်းၽြႃးၶရိတ်ႉယၢၼ်ႇၼိုင်ႈလင်လႄႈ ႁိူၼ်းယေးလူႉလႅဝ်ၸဵတ်းလင်ၼႆယဝ်ႉ။ ၽူႈမၢတ်ႇၸဵပ်း ဢႃႇယု 60 ပီ ၵေႃႉၼိုင်ႈ လၢတ်ႈဝႃႈ မိူဝ်ႈၼၼ်ႉ မႅၼ်ႈၽွင်းၶႃႈတိုၵ်ႉႁေႃႈၵႃးယူႇ လႆႈငိၼ်းသဵင်ပိုင်ႉၼႆသေ ၽိူဝ်ႇၶႃႈတိုၼ်ႇမႃးၵေႃႈ ၶႃႈပေႃးမီးယူႇတီႈၼိူဝ်ၵႃးႁူင်းယႃယဝ်ႉဢေႃႈ ၼႆယဝ်ႉ။ တပ်ႉႁိူဝ်းမိၼ်ၵူဝ်းရီးယႃးၸၢၼ်း ၸႅတ်ႉၾၢႆႇတႃႇ KF-16 ၼႆႉ လႆႈပွႆႇမၢၵ်ႇ MK-82 တူၵ်းပႅတ်ႇလုၵ်ႈ။ လႆႈႁူႉဝႃႈ မၢၵ်ႇတႅၵ်ႇဢၼ်ၶဝ်ပွႆႇတူၵ်းၼႆႉ ၵႂႃႇတူၵ်းၼွၵ်ႈၼႃႈလိၼ် ဢၼ်ၶဝ်မၵ်းမၼ်ႈဝႆႉတႃႇၽိုၵ်းၵၢၼ်သိုၵ်းၼႆယဝ်ႉ။ တီႈမိူင်းၵူဝ်းရီးယႃးၸၢၼ်းၼႆႉ ပေႃးၶဝ်ၽိုၵ်းၵၢၼ်သိုၵ်းၼႆ တေပႃးၵၢၼ်ယိုဝ်း ၵၢၼ်ပွႆႇမၢၵ်ႇတူၵ်းသေ ၵႆႉလႄႇၽိုၵ်းၸွမ်းႁိမ်းတီႈၵူၼ်းယူႇသဝ်း။ မိူဝ်ႈဢွၼ်တၢင်း ဢမ်ႇမီးလွင်ႈတိူဝ်ႉၵူၼ်းၸိူင်ႉၼႆၼႆယဝ်ႉ။ ၵဵဝ်ႇလူၺ်ႈမၢၵ်ႇတူၵ်းၽိတ်းတီႈမၼ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ တိုၵ်ႉၸႅတ်ႈထတ်းယူႇသေ ပုၼ်ႈတႃႇလွင်ႈလူႉသုမ်းၵေႃႈ ယွမ်းၼွမ်းထိုင်ၵူၼ်းမိူင်း တေသၢႆႈတႅၼ်းၶိုၼ်းၵႃႈလူႉသုမ်း ယွၼ်ႉပွႆႇမၢၵ်ႇၽိတ်းတီႈလႄႈ ၵျွင်းၽြႃးၼိုင်ႈလင် ပႃးတင်းႁိူၼ်းယေးလူႉလႅဝ်တင်းၼမ်ၼႆယဝ်ႉ။ ပေႃးထိုင်မႃးဝၼ်းထီႉ 10 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 3 ပီ 2025 ၼႆႉ မိူင်းၵူဝ်းရီးယႃးၸၢၼ်း လႄႈ မိူင်းဢမေႇရိၵၢၼ်ႇ တေႁူမ်ႈၵၼ်ၽိုၵ်းၵၢၼ်သိုၵ်းၼႆယဝ်ႉ။ မိူဝ်ႈပီ 2022 ၼၼ်ႉ ၵူဝ်းရီးယႃး လႄႈ ဢမေႇရိၵၢၼ်ႇၶဝ် ႁူမ်ႈၽိုၵ်းၵၢၼ်သိုၵ်းၸွမ်းၵၼ်သေ မိူဝ်ႈၶဝ်ယိုဝ်းမၢၵ်ႇလူင်ယိူင်းတီႈၸမ်ၼၼ်ႉ ၶိူင်ႈၸၢၵ်ႈၶဝ်မီးလွင်ႈယုပ်ႈယွမ်းသေ ၵႂႃႇယိုဝ်းၺႃးၵႂၢင်းမၢၵ်ႇၵွၵ်ႉဢၼ်ၼိုင်ႈ။ မိူဝ်ႈၼၼ်ႉ ၶဝ်ဢမ်ႇလႆႈသႂ်ႇသိၵ်းမၢၵ်ႇဢၼ်မေႃတႅၵ်ႇၽူင်ႉ လႄႈ ဢမ်ႇလႆႈတႅၵ်ႇႁႅင်း၊ ၵူၺ်းၵႃႈ သဵင်မၢၵ်ႇၽႃႇၺႃးၼၼ်ႉ လင်ႁႅင်း လႄႈ ႁဵတ်းႁႂ်ႈၵူၼ်းမိူင်းၶဝ်တူၵ်းၸႂ်ၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇ DVB ၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃးၸဝ်ႈၶွင်ၶႅပ်းႁၢင်ႈလႄႈဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပီႈၼွင်ႉၶႃႈ မႃးထွမ်ႇတူၺ်းႁူဝ်ၶၢဝ်ႇမၢႆ 3 ၸွမ်းၵၼ်ၶႃႈ။ ထုပ်ႉႁၼ်တူဝ်တၢႆယိင်းၵေႃႉၼိုင်ႈ တီႈၵွင်ယုၵ်းယၵ်း ဝဵင်းမၢၼ်ႈၸေႈၼႃး ၼႆၶႃႈဢေႃႈ။ ထူပ်းႁၼ်တူဝ်တၢႆၼၢင်းယိင်းၵေႃႉၼိုင်ႈ တီႈၵွင်ယုၵ်းယၵ်း ၼႂ်းပွၵ်ႉဢိၼ်ႇၸၼ်ႇတူင်ႇ ဝဵင်းမၢၼ်ႈၸေႈၼႃး မိူင်းၶၢင် ၼႆယဝ်ႉ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 3 ပီ 2025 ယၢမ်းၵၢင်ၼႂ် မွၵ်ႈ 7 မူင်းၼၼ်ႉ ၵူၼ်းၼႂ်းပွၵ်ႉၶဝ် ထူပ်းႁၼ်တူဝ်တၢႆၼၢင်းယိင်းၵေႃႉၼိုင်ႈ ဢဝ်ၽႃႈယၢင်သႂ်ပူၵ်ႉသေ ပႅတ်ႈဝႆႉတီႈၵွင်ယုၵ်းယၵ်း ဢၼ်မီးၼႃႈႁူင်းႁဵၼ်းမၢႆ 6 ပွၵ်ႉဢိၼ်ႇၸၼ်ႇတူင်ႇ မိူင်းၶၢင် ဝႃႈၼႆသေ ၵပ်းသိုပ်ႇယွၼ်းတၢင်းၸွႆႈထႅမ်မႃးတီႈၸုမ်းၸွႆႈတူင်ႇဝူင်းၵူၼ်းၶဝ်ၼႆယဝ်ႉ။ ၸုမ်းၸွႆႈထႅမ်တူင်ႇဝူင်းၵူၼ်းၶဝ်လၢတ်ႈဝႃႈ ၵေႃႉလူႉတၢႆၼၼ်ႉ ထုၵ်ႇဢဝ်ၸိူၵ်ႈမတ်ႉတီႈၶေႃးတီႈတိၼ် ၵွၵ်းႁူဝ်မၼ်းၵေႃႈ ဢဝ်ယၢင်တဵၵ်းၶႅၼ်းဝႆႉႁူဝ်မၼ်း လွင်ႈမၢတ်ႇၸဵပ်းတၢင်ႇလွင်ႈဢမ်ႇမီးသင် ၼႃႈတႃမၼ်းတႄႉၵေႃႈ ၶႂ်ႈတႄႇၵွႆမႃးယဝ်ႉ။ ၼၢင်းယိင်းၵေႃႉလူႉတၢႆၼႆႉ ဢႃႇယုတေလႆႈမွၵ်ႈ 50 ပီၼႆႉ ဢမ်ႇပႆႇႁူႉဝႃႈပဵၼ်ၽႂ် တေႃႇထိုင်ယၢမ်းလဵဝ်ၵေႃႈ ပႆႇၵပ်းသိုပ်ႇလႆႈၵူၼ်းႁိူၼ်းမၼ်းၼၢင်း။ ၸုမ်းၸွႆႈထႅမ်တူင်ႇဝူင်းၵူၼ်းၶဝ် လႆႈဢဝ်တူဝ်တၢႆမၼ်းၵႂႃႇတီႈ ယိၼ်ႇၶူၺ်းယုင်ႇ ဢွင်ႈတီႈထူပ်းႁၼ်တူဝ်တၢႆမၼ်းၼၢင်းၼၼ်ႉၵေႃႈ ၸုမ်းပလိၵ်ႈႁၢၼ်ၶဝ် မႃးၸႅတ်ႈထတ်းတူၺ်းၼႆယဝ်ႉ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2025 ယၢမ်းၵၢင်ၶမ်ႈ ၼၢင်းယိင်းၵေႃႉၼိုင်ႈ ထုၵ်ႇၽၼ်းတၢႆထၢင်ႇတီႈ တီႈမၢၼ်ႈၸေႈၼႃး။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2025 ၼၼ်ႉၵေႃႈ မီးလွင်ႈသူၼ်လူတ်ႉၶိူင်ႈ တီႈႁိမ်းၸၼ်ႉၸွမ်ၶွမ်ႇပိဝ်ႇတိူဝ်ႇ ပွၵ်ႉသႅၼ်းသူႇတွင်ႇ ၸဝ်ႈၶွင်လူတ်ႉၺႃးၽၼ်းပႃး။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 2 ပီ 2025 မီးလွင်ႈတႅင်းၵၼ် တီႈၼႂ်းဢိူင်ႇပေႃႇဢူး ပွၵ်ႉလႄႇၵုင်း။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2025 ၸၢႆးၼုမ်ႇၵေႃႉၼိုင်ႈ ၺႃးပေႃႉထုပ်ႉမၢင်တၢႆသေ ပႅတ်ႈဝႆႉတီႈၵွင်ယုၵ်းယၵ်း ႁိမ်းၶူဝ်ၸပၢၼ်ႇ။ လွင်ႈတၢင်းၸိူဝ်းၼႆႉ ပဵၼ်ၵႂႃႇၼႂ်းလိူၼ်လဵဝ် တီႈၼႂ်းဝဵင်းမၢၼ်ႈၸေႈၼႃး မိူင်းၶၢင်ၼႆယဝ်ႉ။ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈလႆႈ 4 ပီပၢႆမႃးၼႆႉ ၵႆႉမီးၽူႈလၵ်ႉၸၵ်ႉၶုတ်ႇ ဢဝ်ၶူဝ်းပိူၼ်ႈ ၸွမ်းလၢၼ်ႉတၢင်းၶၢႆ ၸွမ်းၼႂ်းၵၢတ်ႇလႄႈ လၢၼ်ႉၶဝ်ႈၽၵ်းၸိူဝ်းၼႆႉ လွင်ႈၵူၼ်းထုၵ်ႇႁႅမ်တၢႆၵေႃႈ ဢမ်ႇတွၼ်ႉတီႉၺွပ်းလႆႈၽူႈႁၢႆႉသေပွၵ်ႈၼႆယဝ်ႉ။ ၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်းၵႅတ်ႇၶႄ ဝဵင်းမၢၼ်ႈၸေႈၼႃး ပၼ်ၾၢင်ႉသတိဝႃႈ ႁႂ်ႈၾၢင်ႉသတိလွင်ႈၵႂႃႇမႃး သင်ပဵၼ်လႆႈ ၵၢင်ဝၼ်းၵေႃႈ ပေႃးပဵၼ်ၼၢင်းယိင်းၼႆ ယႃႇၵႂႃႇမႃးၵေႃႉလဵဝ်။ ယၢမ်းလဵဝ် လွင်ႈၶႃႈႁႅမ်ၵၼ်တၢႆၵေႃႈ ႁုၵ်ႉႁၢႆႉမႃးလိူဝ်ၵဝ်ႇၼႆယဝ်ႉ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ႁူဝ်ၼပ်ႉၵူၼ်းတီႈမိူင်းၶၢင်ၼႆႉ မီး 1 လၢၼ်ႉၵေႃႉပၢႆ၊ ယၢမ်းလဵဝ်လႆႈထုၵ်ႇတတ်းပႃးလႅင်းဢိၼ်ႇထိူဝ်ႇၼႅတ်ႉထႅင်ႈ။ တီႈဝဵင်းမၢၼ်ႈၸေႈၼႃးၵေႃႈ မီးၽူႈလၵ်ႉၸၵ်ႉၶုတ်ႇၼမ်လိူင်ႇမႃးႁႅင်းၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇ ၵၶျိၼ်ႇၼိဝ်းၵရုပ်ႉၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ၸဝ်ႈၶွင်ၶႅပ်းႁၢင်ႈလႄႈဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းႁူဝ်ၶေႃႈၶၢဝ်ႇလိုၼ်းသုတ်းၸွမ်းၵၼ်ၶႃႈ။ သိုၵ်းလွႆတင်းသိုၵ်းမၢၼ်ႈ တိုၵ်းၵၼ်တီႈဝဵင်းၼွင်ၶဵဝ် မၢၵ်ႇတူၵ်းၼႂ်းဝၢၼ်ႈ ဢဝ်ၾႆးမႆႈႁိူၼ်းၵူၼ်းမိူင်းၼႆၶႃႈဢေႃႈ။ တီႈၸႄႈဝဵင်းၼွင်ၶဵဝ် ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉ တပ်ႉသိုၵ်းမၢၼ်ႈ SAC လႄႈ တပ်ႉသိုၵ်းလွႆ TNLA ပဵၼ်ပၢင်တိုၵ်းၵၼ်ပႆႇထၢတ်ႇဝၢႆး။ ဝၼ်းထီႉ 5 လိူၼ်ထူၼ်ႈ 3 ပီ 2025 ၼႆႉၵေႃႈ ၸၢၵ်ႇမၢၵ်ႇလူင်ၶဝ် မႃးတူၵ်းသႂ်ႇၼႂ်းဝၢၼ်ႈဢုမ်မၵ်ႉတီးလႄႈ တိူဝ်ႉသႂ်ႇႁိူၼ်းယေးၵူၼ်းမိူင်း လုၵ်ႉပဵၼ်ၾႆးမႆႈလၢႆလၢႆလင်ၼႆယဝ်ႉ။ ၵူၼ်းဝဵင်းၼွင်ၶဵဝ် လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ဢၼ်ၾႆးမႆႈၼၼ်ႉ ႁိူၼ်းပီႈၼွင်ႉႁဝ်းၶႃႈ ဢၼ်ၽုၺ်ႇဝႆႉတင်းလၢၼ်ႉၶၢႆၶဝ်ႈၽၵ်းတၢင်းၵိၼ်တႆး ၼမ်ႉၶႄႇလူင် ဢၼ်ဝႃႈၼၼ်ႉၵေႃႈ ပႃးၵႂႃႇဢေႃႈ။ မႆႈမွၵ်ႈႁူဝ်ၶမ်ႈ 4 မူင်း ၸဝ်ႈႁိူၼ်းတႄႉ ပၢႆႈၽေးဝႆႉလႆႈပီပၢႆယဝ်ႉၶႃႈ။ ၵူၼ်းဝၢၼ်ႈၶဝ် ပၢႆႈၽေးၵၼ်မူတ်း လုမ်းတပ်ႉၶႄမွတ်ႇၾႆးၵေႃႈ ဢမ်ႇမီးယဝ်ႉလႄႈ ဢမ်ႇမီးၽႂ်မႃးၶႄမွတ်ႇၾႆးပၼ်။ ပဵၼ်တႄႉပဵၼ်ဝႃႈ ၸဝ်ႈၶွင်တႄႉ တူၺ်းၼႂ်းဝီႇတီႇဢူဝ်ႇ ဢၼ်ပိူၼ်ႈတၢင်ႇမႃးၼိူဝ်လႅင်းသေ လႆႈတင်းသေလၢႆၶေႃးၶူမ် ပႂ်ႉတူၺ်းႁိူၼ်းၸဝ်ႈၵဝ်ႇ ၾႆးလုၵ်ႉလၢမ်းမႆႈႁိုၼ်ႇႁိုၼ်ႇ လူႉၵွႆၵႂႃႇ ၵူၼ်ႇပင်းၵႂႃႇလွႆးလွႆးၼႆဢေႃႈ။ လိူဝ်သေၼၼ်ႉယဝ်ႉ ႁိူၼ်းဢၼ်ၺႃးမၢၵ်ႇသေ လူႉၵွႆမီးထႅင်ႈလၢႆလင် ၵမ်ႈၼမ်ပဵၼ်ႁိူၼ်းဢၼ်မီးႁိမ်းၶၢင်ႈတၢင်းလူင် ၵူၺ်းၵႃႈ ဢမ်ႇၸၢင်ႈၵႂႃႇတူၺ်းလႄႈ ဢမ်ႇႁူႉတႅတ်ႈတေႃးဝႃႈ ပႃးၵႂႃႇလၢႆလင် ၵမ်ႈၽွင်ႈၵေႃႈဝႃႈ မွၵ်ႈသၢမ်သီႇလင်။ လိူဝ်သေၺႃးၾႆးမႆႈႁိူၼ်းယဝ်ႉ သူၼ်ဢွႆႈဢၼ်ၵူၼ်းဝၢၼ်ႈဢုမ်မၵ်ႉတီးၶဝ် ၽုၵ်ႇဝႆႉၼၼ်ႉၵေႃႈ ၺႃးၸၢၵ်ႇမၢၵ်ႇၵွင်ႈသေ လုၵ်ႉပဵၼ်ၾႆး ပႃးသူၼ်ၽႂ်ၽွင်ႈတႄႉဢမ်ႇႁူႉ။ ၸဝ်ႈၶွင်လၢၼ်ႉတၢင်းၵိၼ်တႆး ၼမ်ႉၶႄႇလူင်ၵေႃႈ မီးသူၼ်ဢွႆႈယူႇ ပဵၼ်ၶၢဝ်းဢၼ်လူဝ်ႇတႅပ်းဢွႆႈယဝ်ႉသေတႃႉ ႁႃၵူၼ်းႁဵတ်းၵၢၼ်တႅပ်းဢွႆႈၵေႃႈဢမ်ႇလႆႈ ယွၼ်ႉဝႃႈမီးပၢင်တိုၵ်း ပိူၼ်ႈပၢႆႈမူတ်း။ ပေႃးလႆႈတႅပ်းယဝ်ႉၵေႃႈ ႁႃၵႃးတၢင်ႇမၼ်းယၢပ်ႇထႅင်ႈ တႃႇႁႃၵိၼ်လဵင်ႉတွင်ႉၼႆႉ ယၢပ်ႇတႄႉတႄႉၼႆယဝ်ႉ။ တီႈၸႄႈဝဵင်းၼွင်ၶဵဝ်ၼၼ်ႉ တပ်ႉသိုၵ်းမၢၼ်ႈတင်းတပ်ႉသိုၵ်းလွႆ ပဵၼ်ပၢင်တိုၵ်းၵၼ်မႃး ဢၼ်ႁူဝ်လိူၼ်ၵေႃႈဢမ်ႇယဝ်ႉလႆႈ။ ဢၼ်ပဵၼ်ပၢင်တိုၵ်းႁႅင်းၼႃႇၼႆႉ ပဵၼ်တီႈဝၢၼ်ႈတွင်ၶမ်း ၽၢႆႇသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇၵူႈဝၼ်းသေ ၶတ်းၸႂ်တိုၵ်းဢဝ်ၶိုၼ်းပိုၼ်ႉတီႈၸိူဝ်းဢၼ်သိုၵ်းလွႆတိုၵ်းသိမ်းလႆႈၼၼ်ႉ ၽၢႆႇသိုၵ်းလွႆၵေႃႈလႆႈထွႆလင်ဢွၵ်ႇပၼ်ၵမ်ႈၽွင်ႈၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ႁပ်ႉႁူႉမႃးတီႈၵူၼ်းမိူင်းၼွင်ၶဵဝ်ၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃးၸဝ်ႈၶွင်ၶႅပ်းႁၢင်ႈလႄႈဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။